မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပၢင်ယွၼ်းသူးလွင်ႈငမ်းယဵၼ် တႃႇၵူၼ်းမိူင်းတႆး တီႈသႅၼ်ဝီ ထုၵ်ႇႁႄႉႁၢမ်ႈ၊ ပၢင်ၵမ်ႉထႅမ် လွင်ႈလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း ၸတ်းႁဵတ်းလၢႆလၢႆဝဵင်း ဢိၵ်ႇၶၢဝ်ႇဢၼ်လီသူၼ်ၸႂ် လၢႆလၢႆႁူဝ်ၶႃႈဢေႃႈ။ တႃႇပၢင်တိုၵ်းၼႂ်းမိူင်းတႆး တေၵိုတ်းၽၢႆႇၽၢႆႇၼႆသေ သင်ႇၶၸဝ်ႈလႄႈၵူၼ်းမိူင်း ၶွၼ်တုမ်ၵၼ် ၵႂႃႇယွၼ်းသူးတီႈၵွင်းမူး သပ်ႉပေႇယုၼ်ႉၸုမ်ႉမိူင်း ဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ထုၵ်ႇၸဝ်ႈတႃႇၼၵွင်းမူး ႁႄႉႁၢမ်ႈဢမ်ႇပၼ်ၶဝ်ႈၼႆၶႃႈဢေႃႈ။ ႁဝ်းထၢင်ႇၼႆႉတႄႉ ၵွပ်ႈပိူဝ်ႈတၵႃႇလူင် ၸွင်းၼႆႉၶႃႈၼေႃႈ ၵွင်းမူးထၢတ်ႈၼႆႉ သမ်ႉႁၼ်မီး ၶဝ်ၵူဝ်သုၵ်ႉယုင်ႈၵၢၼ်ပၢႆးမိူင်း ဝႃႈသင်ၸိူဝ်းၼႆႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶဝ်ဢမ်ႇပေႃးၶႂ်ႈပၼ်ႁဵတ်းၼႆၼၼ်ႉၶႃႈဢေႃႈ။ ၵူၺ်းၵႃႈ ႁဝ်းၶႃႈပဵၼ်ယူႇၵေႃႈယဝ်ႉ ႁဝ်းၶႃႈတၢင်ႇၸေးၸူးၼိူဝ်ၶဝ်ယူႇၶႃႈ။ ၵွပ်ႈပိူဝ်ႈသင်ၼႆ မိူဝ်ႈဢွၼ်တၢင်းၼႆႉ ၵူၼ်းၼုမ်ႇႁဝ်းၶႃႈၼႆႉ ဢမ်ႇပေႃးၶဝ်ႈၸႂ်ၵၢၼ်ဝၢၼ်ႈၵၢၼ်မိူင်းၶႃႈ။ တေႃႈလဵဝ် ၵွပ်ႈပိူဝ်ႈမႃးႁဵတ်းမဵဝ်းၼၼ်ႉ ႁဝ်းမႃးႁဵတ်းၵၢၼ်လီၵုသူဝ်ႇယင်း မီးၵူၼ်းၶတ်းၶၢၼ်ႉ ၵူၼ်းၶတ်းၶႂၢင် ၵူၼ်းဢမ်ႇလႆႈၸႂ် မီးယူႇမဵဝ်းၼၼ်ႉၼႆ မႃးၶတ်းသေႃးပၼ်ႁဝ်းပႅတ်ႈမဵဝ်းၼၼ်ႉၼႆ ၵွပ်ႈပိူဝ်ႈသင်ၼႆ ၶဝ်လႆႈတၢင်းဝူၼ်ႉၵႂႃႇၵူႈၵေႃႉၶႃႈၼႃႇ။ ႁဵတ်းႁႂ်ႈသူင်ႇပၼ်တၢင်းႁႅင်းဢီး ႁႂ်ႈၵူၼ်းၼုမ်ႇႁဝ်းၶႃႈ ၶဝ်ႈၸႂ်ၵၢၼ်ဝၢၼ်ႈၵၢၼ်မိူင်းမႃးၼၼ်ႉၵူၺ်းၶႃႈၼႃႇၼေႃႈ။ သင်ႇၶၸဝ်ႈလႄႈၵူၼ်းမိူင်းတႆး 13 ၸႄႈဝဵင်း ဢဵၼ်ႁႅင်းႁဵင်ပၢႆ တေၵႂႃႇယွၼ်းသူးတီႈၵွင်းမူးသပ်ႉပေႇယုၼ်ႉၼၼ်ႉ ပဵၼ်ဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇ။ ၵွပ်ႈပိူဝ်ႈမီးၵူၼ်းၶတ်းသေႃးၽၵ်းတူဝၢင်းထၢတ်ႈပႅတ်ႈလႄႈ ဢမ်ႇၸၢင်ႈၶဝ်ႈတၢင်းၼႂ်း ဢွၼ်ၵၼ်ၼင်ႈပၢၵ်ႇၽၵ်းတူသေ ယွၼ်းသူး။ ဢၼ်ၼႆႉ မိူဝ်ႈလဵဝ် ပိူၼ်ႈမႃးၶတ်းၵႂႃႇၼႆ ၶဝ်မႃးၶတ်းၵႂႃႇၸိူင်ႉၼႆ ႁဝ်းၸဝ်ႈဢမ်ႇၸၢင်ႈႁဵတ်းၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉ ၶႂ်ႈႁႂ်ႈပွင်ႇၸႂ်ပၼ်သေလႄႈ ႁႂ်ႈလႆႈႁၼ်ထိုင်ဝႃႈ ၶဝ်တႄႉ မီးတၢင်းႁူမ်ၸူမ်းႁပ်ႉတွၼ်ႈယူႇသေႇသေႇၶႃႈဢေႃႈ။ ၸၢႆးဢွင်ႇ ၵူၼ်းၼုမ်ႇၽူႈၶဝ်ႈႁူမ်ႈပၢင်ယွၼ်းသူးၼၼ်ႉ လၢတ်ႈဝႃႈ ႁဵတ်းၸိူင်ႉၼႆၼႆႉ ဢမ်ႇၸႂ်ႈလၢႆးမၼ်း။ ဢၼ်ႁဝ်းၶႃႈႁူႉတႄႉ ၵေႃႈပၵႃႉလႄႈ မုၼ်ၸဝ်ႈၵူၺ်း မီးပုၼ်ႈၽွၼ်းၼိူဝ်ၵျွင်း။ ၵူၼ်းသွင်ၵေႃႉ မႃးႁူမ်ႇငမ်းဝႆႉၼႆႉ တွၼ်ႈတႃႇမိူဝ်းၼႃႈ ပီႈၼွင်ႉသႅၼ်ဝီ လွင်ႈတႃႇတေၼပ်ႉယမ် ၵျွင်းၽြႃးၼႆႉ တေယုပ်ႈယွမ်းၵႂႃႇ ဢမ်ႇၵိုင်ႇလီပဵၼ်။ ပၢင်ယွၼ်းသူးၼႆႉ လႆႈၶၢႆႉၵႂႃႇတီႈ ႁေႃၸဝ်ႈမိူင်း မိူင်းလီ ဢိူင်ႇမိူင်းလီ ၸႄႈဝဵင်းသႅၼ်ဝီ။ ၽူႈၶဝ်ႈႁူမ်ႈပၢင်ယွၼ်းသူးၶဝ် ၵၼ်ႇတေႃးဢၼၼ်ႇတႁႃႈၸဝ်ႈ တိူင်ႇၵၢဝ်ႇထိုင် ၸဝ်ႈဝၢၼ်ႈၸဝ်ႈမိူင်း ႁႂ်ႈတူၺ်းလူလွမ်ပၼ်မိူင်းတႆး ၵႆယၢၼ်ၽေးသိုၵ်း ႁႂ်ႈပၢင်တိုၵ်း ၸူဝ်ႈယဝ်ႉၸူဝ်ႈတူဝ်ႈသေ ႁႂ်ႈၵတ်းယဵၼ်ဝႆးဝႆး။ ၸၢႆးထုၼ်းလၢတ်ႈ ၽူႈႁူမ်ႈလူႇႁူမ်ႈတၢၼ်း ၸဝ်ႈတႃႇၼ ထၢတ်ႈၵွင်းမူးတႄႉ လၢတ်ႈၼႄၼင်ႇၼႆ။ တေမႃးတွင်းႁေ သမ်ႉတေမႃးၵဵပ်းၸတ်းၽၢၼ်ႇ လွင်ႈငိုၼ်းတွင်း ဢၼ်တႃႇတေပၼ်တုၵ်ႉၶသေၼႆႁေ တေမႃးႁေႃးပျေႃး ပေႃးၸိူင်ႉၼႆတႄႉ ႁဝ်းၶႃႈဢမ်ႇၽွမ်ႉ ႁဝ်းၶႃႈဝႃႈၼေႃႈ။ ပေႃးသူတေမႃးႁေႃးမႃးပျေႃးတႄႉ ႁဝ်းၶႃႈဢမ်ႇၽွမ်ႉ။ ပေႃးဝႃႈမႃးလူႇမႃးတၢၼ်း မႃးဝႆႈၵူၼ်းၶႆႈမီးလၢႆမူႇ ပေႃးမႃးၶႃႈလႄႈ မႃးလူႇမႃးတၢၼ်း ႁဝ်းၶႃႈဢမ်ႇဝႃႈႁင် ၼႆၶႃႈၼေႃႈ။ ၼႆႉၵေႃႈဝႃႈ တေမႃးႁေႃးပျေႃးႁေ တေမႃးၵဵပ်းငိုၼ်းႁေ ဢၼ်ၼႆႉတႄႉ ႁဝ်းၶႃႈတိုၼ်းၶၢမ်ႈၶႃႈ။ မၼ်းပဵၼ်တီႈၶွတ်ႇတီႈၵႅၼ်ႇ တီႈႁဝ်းဝႆႈတႃႇႁႂ်ႈတင်းလွင်ႈၽၢႆႇမိူင်းၼႆႉ မၼ်းၵဵဝ်ႇဝႆႉၵၼ်လႆႈ ႁဝ်းၶႃႈဝႃႈၼေႃႈ။ ပေႃးဝႃႈသူၶႂ်ႈႁေႃး ၶႂ်ႈပျေႃး ႁဝ်းၶႃႈတေႁႃတီႈမၼ်းပၼ်။ ၶဝ်ၼႆႉ ဢမ်ႇႁပ်ႉၶၢမ်ႇၶႃႈ တေႁဵတ်းတီႈၵွင်းမူးထၢတ်ႈမူတ်းမူတ်းၶႃႈဝႃႈ။ ပေႃးႁဵတ်းမူတ်းမူတ်းတႄႉ ၸိုဝ်ႈတီႈဝႃႈ ႁဝ်းၶၢႆႉႁဝ်းၸိုဝ်ႈ ပေႃးသူဢမ်ႇထွမ်ႇၵႂၢမ်းႁဝ်း ႁဝ်းၶႃႈတေပိၵ်ႉပႅတ်ႈ ဢူတ်းပႅတ်ႈၼႃႈသူၼိုင်ႈ ႁဝ်းၶႃႈဝႃႈၼေႃႈ။ ဢေႃႈ ၵွပ်ႈၼႆလႄႈ ႁဝ်းၶႃႈလႆႈဢူတ်းလႆႈပိၵ်ႉပႅတ်ႈ ႁဝ်းၶႃႈတႄႉ ပိူင်လူင်မၼ်းၼႆႉ ႁၵ်ႉၵႂႃႇပေႃး 10 ပီပၢႆ 13 14 ပီ ၸွင်ႇတေလႆႈမႃးမိူင်းဝၢၼ်ႈႁဝ်းၼၼ်ႉၵေႃႈ။ တီႈပၢင်ယွၼ်းသူးၼၼ်ႉ ၵဵပ်းငိုၼ်းလူႇတၢၼ်း တီႈၵူၼ်းမႃးၶဝ်ႈႁူမ်ႈ တႃႇၵႂႃႇၸွႆႈၵူၼ်းပၢႆႈၽေးသိုၵ်း လႆႈ 90 သႅၼ်ပၢႆ။ လိူဝ်ၼၼ်ႉ ယင်းတႅမ်ႈလိၵ်ႈတုၵ်းယွၼ်းတီႈလူင်ပွင်ၸိုင်ႈဝႃႈ ႁႂ်ႈၵိုတ်းပၼ်ပၢင်တိုၵ်းၵမ်းလဵဝ်ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ ၶမ်ႈၶိုၼ်းပၢင်ပွႆးဢွၵ်ႇဝႃႇတီႈဝၢၼ်ႈႁႆး ၶၢဝ်းယၢမ်းၵၢင်ၶိုၼ်း 12 မူင်း 45 မိၼိတ်ႉ သိုၵ်းမၢၼ်ႈယူႇတီႈလွႆၵိဝ်ႇမွၵ်ႇၶဝ်သေ ယိုဝ်းၵွင်ႈလူင် 120 မမ သႂ်ႇဝၢၼ်ႈႁႆး ပႅတ်ႇလုၵ်ႈ တႅၵ်ႇသီႇလုၵ်ႈ ၼႂ်းၼၼ်ႉ သၢမ်လုၵ်ႈသမ်ႉ တူၵ်းႁိမ်းႁွမ်းဝၢၼ်ႈ ထႅင်ႈလုၵ်ႈၼိုင်ႈ တူၵ်းသႂ်ႇႁိူၼ်းသွင်လင် ပဵၼ်ႁိူၼ်းၸၢႆးၸွမ်ၶမ်း မေႃသွၼ်ၼၢင်းမျႃႉတၢၼ်းလႄႈ ႁိူၼ်းလုင်းသိူင်းပႃႈၵဵင် လူတ်ႉၵႃး လုင်းသိူင်းလူႉၵွႆ မႃတူဝ်ၼိုင်ႈတၢႆ ပႃႈၵဵင် မႄႈလုင်းသိူင်းလႄႈ ၼၢင်းႁွမ်ၶၢဝ် ဢႃႇယု 5 ၶူပ်ႇ မၢတ်ႇၸဵပ်း ၶူဝ်းၶွင်လူႉသုမ်းမွၵ်ႈ 300 သႅၼ်ပျႃး။ သိုၵ်းမၢၼ်ႈတေယိုဝ်းၵွင်ႈလူင်သႂ်ႇၼႂ်းဝၢၼ်ႈမိူဝ်ႈလႂ်ထႅင်ႈ ဢမ်ႇႁူႉလႆႈၼႆသေ ဝၼ်းထီႉ 29 ၼၼ်ႉ ၽူႈမီးၸၼ်ႉတီႈဝၢၼ်ႈႁႆး ၸီႉသင်ႇႁႂ်ႈၵူၼ်းဝၢၼ်ႈႁႆးလႄႈ ႁိမ်းႁွမ်းငိူင်ႉဝႄႈ ဝၢၼ်ႈႁႆးသမ်ႉပေႃးယဵၼ်သီႇဝႆႉဝႃႈၼႆ။ ဝၢႆးလူင်ပွင်ၸိုင်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းပႅတ်ႇၸုမ်း လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း NCA ယဝ်ႉ ၼႂ်းၸိုင်ႈတႆးလၢႆလၢႆဝဵင်း ၸတ်းႁဵတ်းပၢင်ၵမ်ႉထႅမ်။ ဝၼ်းထီႉ 23 လိူၼ်ဢွၵ်ႇထူဝ်ႇပႃႇ ၸတ်းႁဵတ်းတီႈဝဵင်းလူင်တူၼ်ႈတီး၊ လႃႈသဵဝ်ႈလႄႈ တႃႈၶီႈလဵၵ်း။ ဝၼ်းထီႉ 24 သမ်ႉ ၸတ်းႁဵတ်းတီႈဝဵင်းမူႇၸေႊ၊ ၵျွၵ်ႉမႄးလႄႈ လွႆလႅမ်။ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းတႄႉ ၸတ်းႁဵတ်းတီႈႁူင်းလဵၼ်ႈႁႅင်း။ ကျွန်တော်တို့ ဒီလက်နက်ကိုင်ပြီးတော့မှ ဒီကိုယ့်ရဲ့တိုင်းရင်းသားအရေးကို ဆောင်ရွက်လာတာ နှစ်ပေါင်း 60 ကျော်ပါပြီ။ ဒီနည်းလမ်းဟာဆိုလို့ရှိရင် ၸၢဝ်းၶိူဝ်းၶဝ် ယိပ်းၵွင်ႈၵၢင်ႇသေ တိုၵ်းတေႃးမႃးၼႆႉ မီး 60 ပီပၢႆယဝ်ႉ။ ပေႃးလၢႆးၼႆႉ ပဵၼ်လၢႆးထုၵ်ႇမႅၼ်ႈၼႆ လႆႈလွင်ႈငမ်းယဵၼ်ႁိုင်ယဝ်ႉ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉ ပႆႇလႆႈ။ ပေႃးမႃးလဵပ်ႈႁဵၼ်းတူၺ်း ၼႂ်းလုမ်ႈၾႃႉၼႆ ပေႃးဢုပ်ႇဢူဝ်းၼိူဝ်ၽိူၼ် ၸွင်ႇတေလႆႈလွင်ႈငမ်းယဵၼ် ဢၼ်ၸိုၼ်ႈၸၢင်ႇၶၢဝ်းယၢဝ်း။ ယွၼ်ႉၼၼ် တႃႇတေလႆႈလွင်ႈငမ်းယဵၼ်ယိုၼ်းယၢဝ်းၼႆႉ ၶႃႈၶႂ်ႈတိုၵ်းသူၼ်းဝႃႈ ၸိူဝ်းပႆႇလႆႈလူင်းလၢႆးမိုဝ်းၵေႃႈ ႁႂ်ႈမႃးလူင်းလၢႆးမိုဝ်းသေၵမ်း။ ၵူၼ်းမိူင်းတႄႉ ထတ်းသၢင်ဝႃႈ မိူၼ်တင်းပၼ်ႁႅင်းဢီး ၸုမ်းၸၢဝ်းၶိူဝ်း ၸိူဝ်းၵိုတ်းဝႆႉၼၼ်ႉ ႁႂ်ႈၵႂႃႇလူင်းလၢႆးမိုဝ်းဝႆးဝႆးၵူၺ်း ဝႃႈၼႆ။ လႆႈလူင်းလၢႆးမိုဝ်း NCA ယဝ်ႉၼႆၵေႃႈ မၼ်းတေၵိုတ်း ၽႃႈၵိုတ်းသိုၵ်းၵႂႃႇၼႆ ဢၼ်ပီႈၼွင်ႉမိူင်းတႆးႁဝ်းၼေႃႈ ဢၼ်ၸႃႉယူႇၼႂ်းၼႃႈသိုၵ်းၼႆႉၼႆၵေႃႈ တင်းတုၵ်ႉၶ တင်းဢၼ်ပၢႆႈသိုၵ်းၼႆ တင်းဢၼ်ႁဵတ်းႁႃၵိၼ် တင်းပၢႆးမၢၵ်ႈမီးၼႆႉၵေႃႈ မၼ်းတေၶိုၼ်ႈယႂ်ႇမႃးၼႆ လႆႈႁၼ်ထိုင်ၼႆၶႃႈ။ လူင်ပွင်ၸိုင်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပႅတ်ႇၸုမ်း လူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉၸိုင်ႈမိူင်း NCA မိူဝ်ႈဝၼ်းထီႉ 15 လိူၼ်ဢွၵ်ႇထူဝ်ႇပႃႇ တီႈၼေႇပျီႇတေႃႇ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႆႉ လူင်းလၢႆးမိုဝ်းၵိုတ်းတိုၵ်းတင်း လူင်ပွင်ၸိုင်ႈ ၸၼ်ႉၸႄႈမိူင်းလႄႈ ၸၼ်ႉမိူင်းႁူမ်ႈတုမ်ယဝ်ႉသေတႃႉ တင်ႈတႄႇဝၼ်းထီႉ 6 ၼႆႉမႃး သိုၵ်းမၢၼ်ႈ ႁႅၼ်းသိုၵ်းလေႃႇတိုၵ်း ႁၢဝ်ႈႁႅင်း တေႃႇထိုင်ယၢမ်းလဵဝ် ၸမ်တေတဵမ်လိူၼ်။ ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းမိူင်းသူႈ၊ မိူင်းၼွင်၊ ၵေးသီး၊ တၢင်ႉယၢၼ်း ဢွၼ်ၵၼ်ပၢႆႈၽေးသိုၵ်းသိူဝ် ၼပ်ႉႁူဝ်ႁဵင်။ ယၢမ်းၼႆႉၵေႃႈၶႃႈ ၸႂ်မႂ်း တေႃႇပေႃးထဝ်ႈၼႆႉ လႆႈပၢႆႈၵေႃႈၶႃႈ။ ပဵၼ်ပွင်ႇဢၼ်တၢင်းသုတ်းဢႃႈ ၶႃႈ။ တၢင်းသုတ်းဢႃႈ ၶိုဝ်းဝႃႈ ဢဝ်ၶဝ်ယိုဝ်းၵၼ် မၢင်ၵၼ်ၼၼ်ႉၼႃႇ ၼႆႉဝႃႈၶႃႈ ႁဝ်းလႆႈပၢႆႈၼၼ်ႉၼႃႇ ႁိူၼ်းႁဝ်းၼၼ်ႉ လႆႈယူႇ ၶႂ်ႈပဵၼ်ၼေႃႈၶႃႈ။ ဢေႃႈ ၵေႃႈလဵဝ် ၼၼ်ႉၼႃႇ ႁႂ်ႈၶူၼ်ၶဝ်ႈၵၢပ်ႇ ဢၼ်ၼႆႉပႆၼႆႉ ဢမ်ႇလႆႈမီးၶဝ်ႈၶႂ်ႈၵိၼ်။ ၵေႃႈလဵဝ်မႃးယူႇၵၼ်ၼႆႉ ၼႆႉ တၢင်ႇယိၼ်းသဵင်မႃးဢႃႈၶႃႈ။ ယိၼ်းၵူႈဝၼ်းၼႃႇ မီးမိူၼ်ၼႆၵေႃႈ ပႆႇယိၼ်း။ မိူဝ်ႈဝႃးၵေႃႈ ပိူၼ်ႈဢဝ်မႃးၼႆႉ ပိူၼ်ႈဢၢင်ႈၸဵတ်းႁႂ်ႈၼႆၵေႃႈ ဢမ်ႇတၼ်းလႆႈယိၼ်းသဵင်မၢၵ်ႇၵူၼ်း ၽၢင်ပုၼ်ႉၼႆၵေႃႈ လႆႈၸဵတ်းၵူၼ်းၼႆႉ ပၢႆႈၵၼ်ၵႂႃႇၼႆႉ။ ဢေႃႈ ၵူႈၵူႈတၢင်းၼႆႉ။ ဢေႃႈ ၵေႃႈသဵင်မၢၵ်ႇ ယိၼ်းသဵင်မၢၵ်ႇၼႆႉ မိူၼ်ႁိုဝ်ၼႂ်းၸႂ်ပႃးၶဝ်ၼၼ်ႉ မိူၼ် ဢူဝ်ႈ ၵူဝ်သၼ်ႇ ၶဝ်ႈၵေႃႈဢမ်ႇၶႂ်ႈၵိၼ်။ လိၼ်ၼႆႉၵေႃႈ သၼ်ႇလူင်းမႃးၼၼ်ႉၼႃႇ။ သၼ်ႇ မၢၵ်ႇတူၵ်းၵေႃႈ လီၵူဝ်ၼႃႇ။ ပႃးၶဝ်လႆႈယိၼ်းထိုင်ၶႃႈ။ ပေႃးထိုင်မၢၵ်ႇတူၵ်းၼႃႇ ဝၢၼ်ႈၼႆႉၵေႃႈ ပႆဢဝ်ၶူဝ်းဢဵၼ်ပႆၵေႃႈမီး။ လၢႆႁၢင်ႈမႃးႁဵၼ်းၼေႃႈ။ ႁဝ်းပဵၼ်ၵူၼ်းပၢႆႈၽေးၼႃႇ ၼႆလႃႇၼေႃႈၵေႃႈ ႁဝ်းမႃးၼႆႉ လႆႈၽၢၵ်ႇလိူၼ်ပၢႆၼႆႉ။ ဢေႃႈ မႃးတၢင်းႁိူၼ်းဢေႃႈၶႃႈ။ မႃးတၢင်းႁိူၼ်းဢေႃႈ လၢၼ်ဢေႃႈ မႃးတၢင်းႁိူၼ်းလႆႈလူး။ မိူၼ်ႁိုဝ်ၶႃႈ။ ဢႃးလူဝ်း သဵင်ၵွင်ႈၼႆႉတႄႉ မၼ်းၸၢင်ႈလၢတ်ႈလႆႈယူႇ လၢၼ်ဢေႃႈ ၶိုဝ်းမိူၼ်ၼင်ႇပိူၼ်ႈၶူဝ်ၶဝ်တႅၵ်ႇဢႃႈ။ ဢေႃႈ သဵင်ၵွင်ႈၼႆႉ မိူၼ်ပိူၼ်ႈၶူဝ်ၶဝ်တႅၵ်ႇဢႃႈၼေႃႈ။ မိူၼ်ႁိုဝ်ၶႃႈ သဵင်ၼႃႇ။ သဵင်ၼႆႉ မၼ်းမေႃၵူႈၵူႈတၢင်း မၼ်းတိုၵ်ႉတိုၵ်ႉတၢင်းတၢင်း သဵင်မၢၵ်ႇၵေႃႈထုၼ်း သဵင်ၵွင်ႈၵေႃႈထုၼ်း သဵင်ဝႃႈၼၼ်ႉၼႃႇ။ မိူဝ်ႈယိၼ်းသဵင်ၵေႃႈ ၼၼ်ႉၼႃႇ ပႃးၶဝ်ဝႃႈ မီးယူႇၵႃႈလႂ်ၶႃႈ။ မိူဝ်ႈတၢင်းတႄႉ မၼ်းပဵၼ်ႁဝ်း တႄႉဝႃႈတႄႉ ႁဝ်းမီးၼႂ်းဝၢၼ်ႈႁႄ ႁဝ်းမီးၼႂ်းဝၢၼ်ႈၵၼ် မၼ်းလႅပ်ႈယူႇလႆႈလႄႈ ႁဝ်းပၢႆႈလၢၼ်ႁဝ်းၶႂ်ႈႁူႉၼႃႇ။ ၵူၼ်းပၢႆႈၽေးသိုၵ်းၵမ်ႈပႃႈၼမ် ပိူင်ႁူမ်ႈပိူင်ၽူၺ်း တီႈႁၢႆးပႃႇလႄႈ ဝၢၼ်ႈသေႃႉ ဢိူင်ႇႁၢႆးပႃႇ ၸႄႈဝဵင်းမိူင်းသူႈ ၸုမ်းတူင်ႇဝူင်းၵူၼ်း ပႃႇတီႇၵၢၼ်မိူင်း ၸုမ်းၵူၼ်းၼုမ်ႇၵေႃႈ ဢွၼ်ၵၼ်မႃးၸွႆႈ ၶဝ်ႈၼမ်ႉတၢင်းၵိၼ် ၶူဝ်းၼုင်ႈတၢင်းဝႆ သိူဝ်ႈၽႃႈၶူဝ်းၼွၼ်း ဢိၵ်ႇၶူဝ်းၸႂ်ႉၶူဝ်းသွႆ။ ၸဝ်ႈသီႇရိထမ်ႇမပိပႃႇလ ဝတ်ႉဝေႇလုဝုၼ်ႇ ဝဵင်းတူၼ်ႈတီးၵေႃႈ ႁပ်ႉငိုၼ်းႁပ်ႉၶူဝ်းၸွႆႈထႅမ် တီႈတၵႃႇသထႃးသေ ဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇၼႆႉ ၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း ၵႃႈၶၼ်ၼပ်ႉပၢၵ်ႇသႅၼ်ပၢႆ။ ၶႂ်ႈသင်ႇထိုင်ၵူၼ်းပၢႆႈၽေးႁဝ်းတႄႉၵေႃႈ ယႃႇပေမီးလွင်ႈၶီၸႂ်ၼႅင်ၸႂ်သင်၊ ၵူၺ်းၵႃႈ ဢၼ်ပဵၼ်မႃးယဝ်ႉၵေႃႈ ပဵၼ်မႃးသေ ၸဝ်ႈၶဝ်ယူႇတီႈၼႂ်းဝဵင်းၼႆႉၵေႃႈ တေၶတ်းၸႂ်မႃးၸွႆႈထႅမ်ပၼ်ယူႇ။ ယဝ်ႉၵေႃႈ ၶႂ်ႈသင်ႇထိုင် ပေႃႈမႄႈၵူၼ်းမိူင်းႁဝ်းၶဝ်ၵူႈၵေႃႉၼႆႉၵေႃႈ ယႃႇပေပႅတ်ႈမၢင်ဝၢင်းႁဵဝ်ႇ ဢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်း ဢၼ်မႃး ဢၼ်လႆႈၶၢမ်ႇတၢမ်ႇသိုၵ်းတၢမ်ႇသိူဝ်သေလႄႈ လႆႈမႃးယူႇသဝ်းတီႈၵျွင်းႁၢႆးပႃၸိူင်ႉၼႆၼႆႉ မီးပဵၼ်ႁူဝ်ႁဵင်မၼ်းၼႆ ၶႅၼ်းတေႃႈဢွၼ်ၵၼ် သႂ်ႇၸႂ်သႂ်ႇၶေႃးႁေလႄႈ ဢွၼ်ၵၼ်မႃးၸွႆႈပၼ်သေၵမ်းၼႆ ၶႂ်ႈယွၼ်းတိုၵ်းသူၼ်းၼင်ႇၼႆၼႃႇ။ တၢင်းမုင်ႈမွင်းပီႈၼွင်ႉၵူၼ်းမိူင်းတႆးတင်းသဵင်ႈလႄႈ ၽူႈပၢႆႈၽေးသိုၵ်းတင်းသဵင်ႈတႄႉ ၶႂ်ႈႁႂ်ႈပၢင်တိုၵ်းၸူဝ်းယဵၼ် ႁႂ်ႈလႆႈယူႇၵတ်းၵတ်းယဵၼ်ယဵၼ်ၼႆၼၼ်ႉ မိူၼ်ၵၼ်တင်းသဵင်ႈၶႃႈဢေႃႈ။ တွၼ်ႈတႃႇတေၸွႆႈၵူၼ်းပၢႆႈၽေးသိုၵ်းသိူဝ် ၼႂ်းၸိုင်ႈတႆးၼႆသေ ၸုမ်းတူင်ႇဝူင်းၵူၼ်းလၢႆလၢႆၸုမ်း ၼႂ်းၸိုင်ႈထႆးၵေႃႈ လႆႈႁပ်ႉၶၢမ်ႇငိုၼ်းလူႇ ၼႂ်းဝၼ်းဢွၵ်ႇဝႃႇ။ တီႈဝဵင်းၵဵင်းမႆႇၵေႃႈ မီးလၢႆလၢႆတီႈ မိူၼ်ၼင်ႇ ဝတ်ႉၵူႇတဝ်ႈ ဝတ်ႉပႃႇပဝ်ႈ ဝတ်ႉမႄႈၵႃႉ ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ တီႈမိူင်းၵွၵ်ႇ ၵုင်းထဵပ်ႈၵေႃႈမီး။ မိူဝ်ႈၼႆႉ ႁဝ်းၶႃႈမႃးၸွႆႈၶၢႆၶဝ်ႈသွႆးၼႆၶႃႈၼႃႇ၊ လႄႈၵေႃႈ တေဢဝ်ငိုၼ်းၼႆႉၵႂႃႇလူႇၵူၼ်းၽၢႆႈၽေးတၢင်းမိူင်းၼွၵ်ႈၼႆၶႃႈ။ ႁဝ်းၶႃႈလုၵ်ႉမႃးၵၼ်တႄႇမိူဝ်ႈ 7 မူင်းၶႃႈၼႃႇ၊ 7 မူင်းသေၵေႃႈ မႃးတဵမ်ၶွင်ၵၼ်ၶႃႈ။ မႃးၶၢႆမိူဝ်ႈၼႆႉ လႆႈၶၢႆလီၶႃႈ ပဵၼ်ႁိုဝ်ၽွင်ႈ။ ၵေႃႈလီဝႆႉယူႇၶႃႈၼႃႇ။ လီဝႆႉယူႇၶႃႈ။ ဢေႃႈ မိူဝ်ႈၼႆႉၶႃႈ ၶဝ်မႃးႁဵတ်းၼမ်ႉသူမ်ႈၼမ်ႉဝၢၼ် ယဝ်ႉၵေႃႈ ၶဝ်ႈသွႆးၶႃႈဝႃႈ ယဝ်ႉၵေႃႈ ၶဝ်ႈၼဵဝ်ၸိူဝ်းၼႆႉၶႃႈ ၶဝ်မႃးၶၢႆ တွၼ်ႈတႃႇတေလႆႈၸွႆႈထႅမ်ၵူၼ်းထူပ်းၽေး ၵူၼ်းပၢႆႈၽေး ၼႂ်းမိူင်းတႆးႁဝ်းၶႃႈ တီႈဝၢၼ်ႈႁႆးၶႃႈဢေႃႈ။ ဢေႃႈၶႃႈ ႁိူဝ်းတႄႉႁိူဝ်းၶႃႈၼေႃႈ ၵူၺ်းၵႃႈဝႃႈ ႁိူဝ်းသေတႃႉၵေႃႈ ၶဝ် ၶဝ်လႆႈၸွႆႈၸိူင်ႉၼႆႁႄ ယဝ်ႉၵေႃႈ လႆႈဝႃႈၼႆ ပွၵ်ႈၼႆႉပဵၼ်ပွၵ်ႈထီႉၼိုင်ႈ လႆႈမႃးၸွႆႈ မူႇၸုမ်းၵူၼ်းၼုမ်ႇတႆးႁဝ်းၸိူင်ႉၼႆ ၵေႃႈမီးတၢင်းသိူဝ်းၸႂ်တႄႉတႄႉၶႃႈဢေႃႈ။ ႁဝ်းၶႃႈဢမ်ႇလႆႈဝႃႈ ႁဝ်းမႃးႁဵတ်းၵၢၼ်ၵႃႉၶၢႆပၢႆးမၢၵ်ႈမီးၶႃႈၼႃႇၼေႃႈ။ ႁဝ်းဝႃႈ ၽႂ်လႂ်လူႇၵႃႈႁိုဝ်ၼႆၵေႃႈ မၢင်ၵေႃႉႁဝ်းၵေႃႈတွၼ်ႈၵႂႃႇႁဵတ်းၼႆ မၢင်ၵေႃႉၵေႃႈမႃးသိုဝ်ႉၵႂႃႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈ ႁႂ်ႈဢၼ်တေႃႈလဵဝ်ၼႆႉ ႁဝ်းၵေႃႈတိုၵ်ႉၵိုတ်းၼမ်ၶႃႈၼႃႇ ၵိုတ်းၼမ်တႄႉၵေႃႈ တေႃႈလဵဝ်ၼႆႉ ပေႃးႁဝ်းဝူၼ်ႉတေႃႇတႃႇတေမိူဝ်းၸွႆႈ ႁဝ်းဝႃႈ ၶႂ်ႈၼွၼ်းဝႆႉၵႃႈလႃႈၼႆၼၼ်ႉၼႃႇၼေႃႈ။ ၵႃႈၼႃႇ ႁဝ်းဝူၼ်ႉဝႃႈ ပီႈၼွင်ႉတႆးႁဝ်း ဢၼ်တီႈလႆႈပၢႆႈၽေးၼၼ်ႉလူး ၶဝ်သမ်ႉၼိုင်ႈၶႅၼ်းတေတုၵ်ႉၵႃႈႁိုဝ် ႁဝ်းၼႆႉ ၼိုင်ႈၶိုၼ်းၵႃႈႁိုဝ် ႁဝ်းတေဢမ်ႇၶၢမ်ႇလႆႈႁႃႉၼႆၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈဝႃႈ ႁဝ်းၵေႃႈၶတ်းၸႂ်ၼၼ်ႉၶႃႈၼႃႇၼေႃႈ။ ဢၼ်ႁႂ်ႈမၼ်းႁိူဝ်ႉၼႆႉ မၼ်းၵေႃႈမီးတၢၼ်ႇတၢၼ်ႇၵူၺ်းၼႃႇဝႃႈ ၸႂ်ႁဝ်းတႄႉဢမ်ႇႁိူဝ်ႉၶႃႈၼေႃႈ ပိူဝ်ႈတေတွၼ်ႈတႃႇၵူၼ်းမိူင်းတႆးၶႃႈ။ မိူဝ်ႈဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇၼႆႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ပိုၼ်ၽၢဝ်ႇဝႃႈ ၸႄႈဝဵင်းမိူင်းသူႈ၊ ၸႄႈဝဵင်းၵေးသီး သွင်ၸႄႈဝဵင်း၊ ၼႂ်းၸႄႈဝဵင်းတၢင်ႉယၢၼ်း ပႅတ်ႇဢိူင်ႇလႄႈ ၼႂ်းၸႄႈဝဵင်းႁူဝ်ပၢင်ႇ 42 ဢိူင်ႇၼႆႉ ယွၼ်ႉငဝ်းလၢႆးတႃႇတေၸတ်းႁဵတ်းပၢင်လိူၵ်ႈတင်ႈ လွတ်ႈလႅဝ်းထၢင်ႇႁၢင်ႈၽဵင်ႇပဵင်းဢမ်ႇမီးလႄႈ တေဢမ်ႇၸတ်းႁဵတ်းယဝ်ႉ ဝႃႈၼႆၶႃႈဢေႃႈ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢုမ်ႇမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။